ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ် ၵူႈၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်း ဢွၵ်ႇယၢဝ်းလႄႈသင်၊ လူမ်းၶဝ်ႈပွတ်း ဢွၵ်ႇပွတ်းလႄႈသင် ႁႂ်ႈႁူႉတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ၸိူဝ်းယၢမ်းဢဝ်တီႈပွင်းဝႅပ်ႇၼႆၵေႃႈ ပွင်းယၢဝ်း ဝႅပ်ႇယၢဝ်း ပွင်းယၢဝ်း ဝႅပ်ႇယၢဝ်း။ ဢဝ်တီႈပွင်းဝႅပ်ႇၼၼ်ႉၵေႃႈလႆႈ။ ၸိူဝ်းယေႃးၵီႇမႂ်ႇမႂ်ႇၼၼ်ႉၼႆႉ ၸဝ်ႈၵေႃႈၼႄႉၼမ်းႁႂ်ႈၼၼ်ႉၵေႃႈ မိူဝ်ႈလူမ်းၶဝ်ႈမႃးၼပ်ႉၼိုင်ႈ၊ လူမ်းဢွၵ်ႇၵႂႃႇၼပ်ႉသွင်၊ လူမ်းၶဝ်ႈမႃးၼပ်ႉသၢမ်၊ လူမ်းဢွၵ်ႇၵႂႃႇၼပ်ႉသီႇ၊ ၼပ်ႉ 1 ထိုင် 10။ ပေႃးတဵမ် 10 ယဝ်ႉၼႆ ၵမ်းၼႆႉ ပွႆႇပႅတ်ႈသေ လွင်ႈမၢႆတွင်း တီႈလူမ်းၶဝ်ႈလူမ်းဢွၵ်ႇၼၼ်ႉ၊ ဢဝ်သတိၺၢၼ်ႇပိင်ႇၺႃႇ မႃးၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်ႁဝ်း၊ တီႈလႂ်မၼ်းၵေႃႈ ၶႂ်ႈပေႃႇသေပိူၼ်ႈၵေႃႈ တူၺ်းတီႈၼၼ်ႈၼႃႇ။ မိူဝ်ႈၵႆႈဢၼ်ၸဝ်ႈလၢတ်ႈၵႂႃႇ ဢၼ်ဝႃႈ ဢဝ်လူမ်းၶဝ်ႈလူမ်းဢွၵ်ႇၵႂႃႇ တင်းပွင်းဝႅပ်ႇၵႂႃႇ ၸိူဝ်းလႂ်ၶႂ်ႈဢဝ်သမထၵႂႃႇ တၢင်းၼႃႈဢွၼ်တၢင်းၼႆၵေႃႈလႆႈ။ ဢဝ်ၼၼ်ႉ တေႃႇပေႃးၸႂ်ဝၼ်းၼႆႉ မႃးႁႅင်းႁႅင်းသေ ၼၼ်ႉၵေႃႈ ၸင်ႇဢွၵ်ႇသေၸႂ်ၼႆႉ ၸင်ႇမႃးတူၺ်းပဵၼ်လူးၵေႃႈလႆႈ။ ဢမ်ႇၼၼ်ၵေႃႈ ၸိူဝ်းဢၼ်ၶႂ်ႈဢဝ်လူမ်းၶဝ်ႈလူမ်းဢွၵ်ႇ သွင်သၢမ်ၵမ်းၵူၺ်းၼႆ ဢဝ်ပွင်းဝႅပ်ႇ သွင်သၢမ်ၵမ်းၵူၺ်းၼႆ ပေႃးဝႃႈတီႈၵဝ်ႉတြႃးပေႃႇမႃးၼႆၵေႃႈ တူၺ်းၸွမ်းတီႈၵဝ်ႉတြႃးၼၼ်ႉၵမ်းလဵဝ်။ ၸဝ်ႈလၢတ်ႈၶေႃႈၵႂၢမ်းၵမ်းလဵဝ်ၵေႃႈ လၢတ်ႈဢဝ်လွင်ႈၵဝ်ႉတြႃးၼၼ်ႉပဵၼ်လၵ်း။ ပရိမုၶံ သတိင်ႇ ဢုပထပဵတ်ႉတႂႃႇ ၼႆ တီႈၼႂ်း မႁႃႇသတိပထၢၼ်ႇသုတ်ႈၼၼ်ႉ ၶေႃႈၵႂၢမ်းဢၼ်ၼႆႉ ပဵၼ်ၵၢၵ်ႇသေႃးလူင်မၼ်း မၼ်းၸိူင်ႉၼင်ႇ တင်ႈသတိႁႂ်ႈမၼ်းၺႃးတေႃႇသႂ်ႇဢႃႇရူမ်ႇ ဢၼ်မၼ်းၽုတ်းပေႃႇမႃးတေႃႇၼႃႈႁဝ်းၼၼ်ႉ။ Be awareness in front you. ႁႂ်ႈမီးသတိ ၼႂ်းတေႃႇၼႃႈတေႃႇတႃ မၼ်းၽုတ်းပေႃႇပဵၼ်မႃး။ ပေႃးဝႃႈႁဝ်းသတိၵႂႃႇတူၺ်းၸွမ်း ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၢင်ၵေႃႉတႄႉ တီႈသီမွမ်ႈၸွမ်ႁူဝ် မၼ်းၼိုင်ယုၵ်းယုၵ်းယၵ်းယၵ်း။ ဢၼ်ၽြႃးပဵၼ်ၸဝ်ႈႁေႃးလၢတ်ႈၼႆႉ ဢၼိၵ်ႉၸ တုၵ်ႉၶ ဢၼတ်ႉတ ပေႃးမႃးတူၺ်းတီႈၼႂ်းပထၢၼ်းၼၼ်ႉၼႃႇ တီႈမိူင်းႁဝ်းၼၼ်ႉသင် တီႈမိူင်းမၢၼ်ႈလႄႈသင် တီႈၼႂ်းမၼ်းတလေးၸိူဝ်းၼႆႉ တီႈယၢၼ်ႇၵုင်ႇၸိူဝ်းၼႆႉမီး မိူၼ်ၸိူင်ႉၼင်ႇၵၼ် ၶဝ်သူတ်ႇလွတ်ႈႁေႃးပႆပထၢၼ်းယူႇၼၼ်ႉ လိူင်ႈယႃႇသီႇ 12 လိူၼ်ၼႆႉ ပၢတ်ႈၼႆႉပဵၼ်တၢင်းၼႆႉ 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 ပေႃးၵႂႃႇတီႈၼႂ်းမၼ်းတလေး ဢမ်ႇမီးတီႈၼိုင်ႈၵေႃႈ မၼ်းမီးတီႈၼိုင်ႈဢႃႉ။ ၶဝ်သူတ်ႇ ႁဵတ်းပွႆးပထၢၼ်းၼၼ်ႉ သမ်ႉပေႃးဢမ်ႇယုတ်း သဵင်သမ်ႉပေႃးဢမ်ႇယုတ်း သဵင်သမ်ႉပေႃးဢမ်ႇယုတ်း။ တီႈမိူင်းႁဝ်းၼႆႉၵေႃႈ ႁဝ်းႁဵတ်းယူႇၵူႈပီ ၵူႈပီ ၵူႈပီ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ၵျွင်းၼိုင်ႈလႄႈၵျွင်းၼိုင်ႈ လွတ်ႈႁေႃးယူႇၼႂ်းၼၼ်ႉ။ ပေႃးမႃးတူၺ်းၼိူဝ်ႉႁႃသႃႇရမၼ်းတႄႉတႄႉၼႂ်းမၼ်း လၢတ်ႈၶိူဝ်းၼႂ်းယုၵ်ႉၼၢမ်ႇၶၼ်ႇထႃႇၸိူဝ်းၼႆႉ လုၵ်ႉတီႈၵုသူဝ်ႇၵႂႃႇပဵၼ်ဢၵုသူဝ်ႇဝႃႈ လုၵ်ႉတီႈဢၵုသူဝ်ႇမႃးပဵၼ်ၵုသူဝ်ႇဝႃႈ ၸိူဝ်းၼႆႉၵေႃႈယူႇၼႂ်းၼၼ်ႉၼႃႇ ၼႂ်းပထၢၼ်းၼၼ်ႉၼႃႇ။ မၢင်ပွၵ်ႈမၢင်ပွၵ်ႈ ပေႃးၵႂႃႇတီႈလိုၵ်ႉမၼ်းၼႆ သင်ၸိူဝ်းၶဝ်ႈသူႇထိုင်သၢၼ်ၵႂႃႇယဝ်ႉသေလႄႈ ဝၢႆးသေဢွၵ်ႇသေၼၼ်ႉ ၶိုၼ်းမႃးတူၺ်းၸိုင် ဢၼိၵ်ႉၸ တုၵ်ႉၶ ဢၼတ်ႉတ မႃးတူၺ်းႁၼ်ၼၼ်ႉ။ ႁဝ်းလူဝ်ႇမေႃလိူၵ်ႈဢဝ် ၶေႃႈၵႂၢမ်းၼႂ်းပထၢၼ်းၼၼ်ႉ လိူၵ်ႈဢဝ်မႃးၸႂ်ႉတိုဝ်း။ ၵႂၢမ်းသွၼ်ၽြႃးပဵၼ်ၸဝ်ႈ မၼ်းလိုၵ်ႉတႄႉလိုၵ်ႉဝႃႈ တီႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ ၵေႃႈယုမ်ႇယမ်ဝႃႈ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ မီး 84,000 ထမ်ႇမၶၼ်ႇထႃႇၼၼ်ႉ ပေႃးဢၼ်တီႈႁၢႆဢွၼ်တၢင်းၼႆဝႃႈ ဢၼ်ပဵၼ်ပထၢၼ်းၼႆႉ ၵွပ်ႈပိူဝ်ႈမၼ်းလိုၵ်ႉဢႃႈ၊ ပေႃးဢမ်ႇမီးၽႂ်ဢၢၼ်ႇ ပေႃးဢမ်ႇမီးၽႂ်ၶူၼ်ႉၶႆႈလႆႈၼႆ မၼ်းတေႁၢႆဢႃႈ ၼၼ်ႉၼႃႇ။ ၵွပ်ႈၼႆ မိူၼ်ၸိူင်ႉၼင်ႇႁဵတ်းၵၢၼ်တြႃးၼႆႉလႄႈသင် ၵႂၢမ်းသွၼ်ၽြႃးပဵၼ် ဢၼ်ပထၢၼ်းၵေႃႈ ဢွၵ်ႇမႃးတီႈလႂ် ဢွၵ်ႇမႃးတီႈၸႂ်ၽြႃးပဵၼ်ၸဝ်ႈ။ ပေႃးတူၺ်းတြႃးၼႆႉ မၼ်းထိုင်ဢူၵ်းထိုင်ၸႂ်ႁဝ်း။ ဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉ ၽြႃးပဵၼ်ၸဝ်ႈလၢတ်ႈၼမ်ဝႃႈၼမ် ဢဝ်ၶေႃႈၵႂၢမ်းဢၼ်ၼႆႉ။ မိူဝ်ႈၽြႃးပဵၼ်ၸဝ်ႈ တေၶဝ်ႈသူႇၼိပ်ႉပၢၼ်ႇ ၵမ်းသုတ်းထၢႆႉ ယင်းမႃးသင်ႇ ႁန္တတႃႇၼိ ၽိၵ်ႉၶဝေႇ ဢႃႇမၼ်ႇတယႃႇမိ ဝေႃး။ ဝေႇယထမ်ႇမႃႇ သင်ႇၶႃႇရႃႇ ဢပ်ႉပမႃႇတေႇၼ သမ်ႇပတေႇထ ၼႆ ၽြႃးပဵၼ်ၸဝ်ႈ ၶေႃႈၵမ်းသုတ်းထၢႆႉၼႃႇ ယၢၼ်ၶဝ် ႁဝ်း ၽြႃးပၼ်သတိ ယၢၼ်ၶဝ်တင်းသဵင်ႈၼႃႇ။ သင်ႇၶႃႇရသၽေႃးတြႃး မီးသၽေႃးၸၢင်ႈလူႉလႅဝ်ဢိူဝ်ႈၼႃႇ။ ႁႂ်ႈယူႇတဵမ်ၽွမ်ႉလူၺ်ႈ လွင်ႈဢၼ်ဢမ်ႇလူင်ဢမ်ႇလိုမ်းၼႆႉ ယႃႇပေႁႂ်ႈလူင်တူဝ်လိုမ်းၶိင်းၼႃႇ မွၵ်ႇဝႃႈ ႁႂ်ႈမီးသတိ ႁူႉႁၼ်ဝႃႈ သင်ႇၶႃႇရသၽေႃးတြႃး မၼ်းၸၢင်ႈမေႃလူႉမေႃလႅဝ်။ မၼ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတ ၼၼ်ႉၵူၺ်း။ ဢၼ်မၼ်းပဵၼ်ပဵၼ်လူႉလူႉၼႆႉ ၺၢၼ်ႇႁဝ်းႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉ ၸဝ်ႈၸင်ႇပေႃးလီဢၢမ်း လီဢၢမ်းၼႃႇၼၼ်ႉ။ တူၺ်းသမ်ႉဝႃႈတူၺ်း ဢၼ်မၼ်းၼိုင်ယုၵ်းယုၵ်းယၵ်းယၵ်းဝႃႈ မၼ်းၶူမ်းမၼ်းၵၢႆးဝႃႈ မၼ်းၸဵပ်းမၼ်းသႅပ်ႇဝႃႈ ၸိူဝ်းၼႆႉ မၼ်းသၼ်ႇယွပ်းယွပ်းယႅပ်းယႅပ်း ၸိူဝ်းၼႆႉ ပေႃးၸႂ်လီပေႃႇမႃးၵေႃႈ ႁူႉၸႂ်မၼ်း၊ ၸႂ်ၸႃႉပေႃႇမႃးၵေႃႈ ႁူႉၸႂ်မၼ်း၊ ပဵၼ်ပဵၼ်လူႉလူႉ။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ၼႂ်းၵုင်ႇတြႃးၼၼ်ႉဝႃႈႁိုဝ်၊ သဝၵ်ႉၶႃႇတေႃး ၽၵဝတႃႇ ထမ်ႇမေႃး၊ သၼ်ႇတိတ်ႉထိၵေႃး ဢၵႃႇလိၵေႃး ဢေႇႁိပတ်ႉသိၵေႃး ဢေႃးပၼယိၵေႃး ပတ်ႉၸတင်ႇ ဝေႇတိတပ်ႉပေႃး ဝိၺ်ႇၺူႇႁိတိ ၼႆ။ ဢၼ်ၼၼ်ႉ လွတ်ႈႁေႃးယူႇ ၵူႈဝၼ်း ၵူႈဝၼ်း။ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၸွမ်းၼင်ႇၵုင်ႇတြႃး ႁူၵ်းပိူင်ၼၼ်ႉ။ သဝၵ်ႉၶႃႇတေႃး ၽၵဝတႃႇ ထမ်ႇမေႃး၊ ဢၼ်တြႃးၼၼ်ႉ ၽြႃးပဵၼ်ၸဝ်ႈ ႁေႃးပူင်ဝႆႉ လီလီငၢမ်းငၢမ်းယဝ်ႉ။ တြႃးဢၼ်မိူၼ်ၸိူင်ႉၼင်ႇ ပဵၼ်မၵ်ႉသီႇ ၽူဝ်ႇသီႇ ၼိပ်ႉပၢၼ်ႇ ၸိူဝ်းၼႆႉ ဢၼ်ပဵၼ်လေႃးၵုတ်ႉတရႃႇတြႃး ၵဝ်ႈပိူင် ၽြႃးပဵၼ်ၸဝ်ႈ ႁေႃးလၢတ်ႈဝႆႉ လီလီငၢမ်းငၢမ်းယဝ်ႉ။ ၺၢၼ်ႇဢၼ်ႁူႉၸၵ်းၵၢမ်ႇၼႆႉၵေႃႈ ၽြႃးပဵၼ်ၸဝ်ႈ ႁေႃးဝႆႉ လီလီငၢမ်းငၢမ်းယဝ်ႉ။ လွင်ႈဝိပသ်သၼႃႇၺၢၼ်ႇ ၸိူဝ်းၼႆႉၵေႃႈ ၽြႃးပဵၼ်ၸဝ်ႈ ႁေႃးပူင်ဝႆႉ လီလီငၢမ်းငၢမ်း။ သဵၼ်ႈတၢင်းသၢႆတၢင်း ႁႂ်ႈပေႃးၶဝ်ႈသူႇထိုင် မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉၵေႃႈ ၽြႃးပဵၼ်ၸဝ်ႈ ႁေႃးပူင်ဝႆႉ လီလီငၢမ်းငၢမ်းယဝ်ႉ ၸိူဝ်းၼၼ်ႉ။ ဢၼ်ၼၼ်ႉပဵၼ်ၵုင်ႇတြႃး ဢၼ်ပဵၼ်ၶေႃႈၼိုင်ႈ သဝၵ်ႉၶႃႇတေႃး ၽၵဝတႃႇ ထမ်ႇမေႃး။ သၼ်ႇတိတ်ႉထိၵေႃး ထႆးၶဝ်ၼႄဝႆႉ မႃးပိၼ်ႇဝႆႉၼႃႇ ပဵၼ်သိင်ႇထီႉၽူႈသိၵ်ႉသႃ လႄႈ ပတိပတ်ႉ ၽိုင်ႈႁဵၼ်းလႆႈ လူၺ်ႈတူၼ်ဢဵင်။ ပဵၼ်တြႃး ဢၼ်ၽူႈဢၼ်သွၼ်ႁဵၼ်းၼၼ်ႉ ဢၼ်တွင်ႈပတိပတ်ႉ မၼ်းၵိုင်ႇတၢၼ်ႇလီ ႁူႉႁၼ်လႆႈ တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၼႃႇ။ ၸိူဝ်းပဵၼ်ပေႃႈပဵၼ်မႄႈ မႃးႁဵၼ်းၼႆၵေႃႈ ၶဝ်တေႁူႉႁၼ်လႆႈႁင်းၶဝ်။ ၶဝ်ၵိုင်ႇတၢၼ်ႇလီ ႁူႉႁၼ်လႆႈႁင်းတူဝ်ၶဝ်ၼၼ်ႉၵူၺ်း။ ႁဝ်းသိၵ်ႉသႃၼႆၵေႃႈ ႁဝ်းတေႁၼ်လႆႈႁင်းႁဝ်း။ ႁဝ်းဢမ်ႇၸႂ်ႈလႆႈဝႃႈ တေမႃးထွမ်ႇသူပ်း ဢဝ်ၵႂၢမ်းပိူၼ်ႈၼၼ်ႉသေ ယဝ်ႉတီႈပၢႆသူပ်းပိူၼ်ႈၼၼ်ႉၵူၺ်း။ ဢမ်ႇၸႂ်ႈၸိူင်ႉၼၼ်။ ႁဝ်းသိၵ်ႉသႃ ႁဝ်းႁဵၼ်းၼႆၵေႃႈ ႁဝ်းသိၵ်ႉသႃၼႆၵေႃႈ ႁဝ်းလူဝ်ႇႁူႉႁၼ်ႁင်း လူၺ်ႈႁင်းတူဝ်ၸဝ်ႈၵဝ်ႇ။ ဢၵႃႇလိၵေႃး ပဵၼ်သိင်ႇထီႉပတိပတ်ႉလႆႈ လႄႈ ႁႂ်ႈၽူၼ်လႆႈ မႆႉၸမ်ၵၢတ်ႇၵၢၼ်။ ပဵၼ်တြႃးဢၼ်ပတိပတ်ႉလႆႈလႄႈ ႁႂ်ႈၽူၼ်ဢၵျူဝ်းမၼ်းၼၼ်ႉၼႃႇ ဢမ်ႇပႂ်ႉထႃႈၶၢဝ်းယၢမ်းဢႃႈ။ တူၺ်းလူး ႁဝ်းႁဵတ်းၵၢၼ်တြႃးၼႆႉ ယၢမ်းလဵဝ် ႁဝ်းသိၵ်ႉသႃ ႁဝ်းႁဵၼ်း ႁဝ်းၽွင်းႁဵၼ်းယူႇ ႁဝ်းသိၵ်ႉသႃႁဵၼ်းယူႇ ပဵၼ်ၼၵ်ႉႁဵၼ်းယူႇ။ ဢဝ်လူမ်းၶဝ်ႈလူမ်းဢွၵ်ႇမႃးၼၼ်ႉလႄႈသင် ဢဝ်ပွင်းဝႅပ်ႇၼၼ်ႉလႄႈသင် မိူဝ်ႈယၢမ်း ဢဝ်လူမ်းၶဝ်ႈလူမ်းဢွၵ်ႇ သွင်သၢမ်ၵမ်းၼႆႉ ႁဝ်းႁဵၼ်းၼႃႇ ႁဵၼ်းယူႇလွင်ႈတၢင်းၵၢၼ်ပတိပတ်ႉ။ ဢဝ်လူမ်းၶဝ်ႈလူမ်းဢွၵ်ႇ သွင်သၢမ်ၵမ်းၼႃႇ ဢဝ်ၺၢၼ်ႇမၼ်းၵႂႃႇႁဵၼ်း တီႈၼိူဝ်တူဝ်ၼိူဝ်ၸႂ်ႁဝ်းၸိူင်ႉႁိုဝ် တီႈၵဝ်ႉတြႃး ပေႃးမၼ်းၼိုင်ဝႆႉ ယုၵ်းယုၵ်းယၵ်းယၵ်းၼႆႉ ႁဝ်းႁဵၼ်းၼႃႇ ၸိူဝ်းၼၼ်ႉ ႁဝ်းႁၼ်လူၺ်ႈႁင်းၵူၺ်းတူဝ်ၸဝ်ႈၵဝ်ႇ ၺၢၼ်ႇပၺ်ႇၺႃႇႁဝ်းၼၼ်ႉၼႃႇ ႁၼ်လူၺ်ႈႁင်းၵူၺ်းတူဝ်ၸဝ်ႈၵဝ်ႇ ႁူႉလူၺ်ႈႁင်းၵူၺ်းတူဝ်ၸဝ်ႈၵဝ်ႇ ႁဝ်းႁဵၼ်းလူၺ်ႈႁင်းၵူၺ်းတူဝ်ၸဝ်ႈၵဝ်ႇ ဢၼ်ၼႆႉႁဵၼ်း ႁဝ်းသိၵ်ႉသႃႁဵၼ်းတြႃး ၸွမ်းၼင်ႇၶႂၢမ်းသွၼ်ၽြႃးပဵၼ်ၸဝ်ႈ ႁဵၼ်းတီႈလႂ်ၼႆ ႁဵၼ်းၼိူဝ်တူဝ်ၼိူဝ်ၸႂ်ႁဝ်း။ မိူဝ်ႈယၢမ်းႁဝ်းႁဵၼ်းတီႈၼိူဝ်တူဝ်ၼိူဝ်ၸႂ်ႁဝ်းၼႆၵေႃႈ မၼ်းႁႂ်ႈၽူၼ်ဢၵျူဝ်းၼႃႇ ၽွၼ်းလီဢၵျူဝ်းပဵၼ်ၸိူင်ႉႁိုဝ် ၸႂ်ၼႆႉၵတ်းယဵၼ်လူင်းၵႂႃႇ ဢမ်ႇပႂ်ႉထႃႈၶိင်ႇပႂ်ႉထႃႈယၢမ်း။ ၵူၺ်းၼႃႇ ႁႂ်ႈႁၼ်ပဵၼ်လူႉလီလီၵွၼ်ႇၼႃႇ။ ပေႃးဢမ်ႇႁၼ်ပဵၼ်လူႉလီလီၼႆၵေႃႈ သမ်ႉတေဢမ်ႇလႆႈ။ ႁဝ်းႁဵၼ်း မိူဝ်ႈယၢမ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉယူႇၼႃႇ ၸႂ်ၼႆႉၵတ်းယဵၼ်လူင်းၵႂႃႇၵမ်းလဵဝ်မၼ်း။ ဢမ်ႇၸႂ်ႈလႆႈဝႃႈ ႁဝ်းႁၼ်ပဵၼ်လူႉယၢမ်းၼႆ မိူဝ်ႈၽုၵ်ႈမႃး ၸင်ႇတေႁႂ်ႈၽူၼ်ဢၵျူဝ်းမၼ်း ဢမ်ႇၸႂ်ႈၵူၺ်း။ ဢၼ်မၼ်းႁူႉငၢႆႈငၢႆႈၼၼ်ႉၼႃႇ မိူဝ်ႈၽွင်းယၢမ်းၸႂ်မၼ်းၽူင်ႉပိဝ်ၼႃႇၼႆ ၸႂ်မၼ်းၽူင်ႉပိဝ် ၽူင်ႉပိဝ် ၽူင်ႉပိဝ်ၼႆ မိူဝ်ႈယၢမ်းလႆႈငိၼ်းသဵင်ၸဝ်ႈပၼ်သတိၼႆၵေႃႈ ဢဝ်ၺၢၼ်ႇပၺ်ႇၺႃႇမႃးတူၺ်းတီႈၸႂ်ပဵၼ်လူႉ ပဵၼ်ပဵၼ်လူႉလူႉယဝ်ႉသေ ၶိုၼ်းမႃးတူၺ်းတီႈၵဝ်ႉတြႃးဝႃႈၼႆ။ လွင်ႈတၢင်းၸႂ်ၽူင်ႉၸႂ်ပိဝ် ၸႂ်ၵိလေႇသႃႇ ၸႂ်မၼ်းယဵၼ်လူင်းလူင်းၵႂႃႇၵမ်းလဵဝ်။ ဢၼ်ၼၼ်ႉ ႁႂ်ႈၽွၼ်းဢၵျူဝ်းမၼ်းၵမ်းလဵဝ်ၼႆႉ သိုဝ်ႈၼႃႈတၼ်းတႃၵမ်းလဵဝ်ၼႆႉ ဢမ်ႇပႂ်ႉထႃႈဝႃႈ ၵၢင်ၶမ်ႈမႃးၸင်ႇတေႁႂ်ႈ ဢမ်ႇၸႂ်ႈ။ ယၢမ်းမိူဝ်ႈလဵဝ်ၵမ်းလဵဝ် ယၢမ်းႁဝ်းႁၼ်ပဵၼ်လူးၼႃႇ ၸႂ်ၵိလေႇသႃႇမၼ်းၵေႃႈ မွတ်ႇယဵၼ်ၵႂႃႇ မွတ်ႇယဵၼ်ၵႂႃႇ ၸႂ်လႆႈၵတ်းယဵၼ် ၵတ်းယဵၼ်ၵမ်းလဵဝ် ဢရသႃႇမၼ်းၼႃႇ။ ဢၼ်ၼႆႉပဵၼ်ဢၵႃႇလိၵေႃႈ ဢမ်ႇလိူၵ်ႈၶိင်ႇလိူၵ်ႈယၢမ်းဢႃႉ ပတိပတ်ႉလႆႈၵူႈၸူဝ်ႈၶၢဝ်းယၢမ်း။ ႁဝ်းယူႇတီႈႁေႃႁိူၼ်းၼႆၵေႃႈ ပတိပတ်ႉလႆႈ၊ ၵိၼ်ၶဝ်ႈၼႆၵေႃႈ ပတိပတ်ႉလႆႈ၊ ႁဝ်းၵႂႃႇၵၢတ်ႇၼႆၵေႃႈ ပတိပတ်ႉလႆႈ။ ႁဝ်းလူဝ်ႇမီးသတိ ၺၢၼ်ႇပၺ်ႇၺႃႇ ႁဝ်းႁူႉၸွမ်းတီႈတူဝ်ႁဝ်းၸႂ်ႁဝ်းၼၼ်ႉၵူၺ်း။ ႁူႉၸွမ်းတူဝ်ၸႂ်ႁဝ်းဢၼ်လႂ် ၵႃႇယႃႇၼုပတ်ႉသၼႃႇ၊ ႁူႉၸွမ်းတီႈတူဝ် ႁူႉၸွမ်းဝေႇတၼႃႇ ႁူႉၸွမ်းၸႂ် ႁူႉၸွမ်းထမ်ႇမႃႇၼုပတ်ႉသၼႃႇ ၸိူဝ်းၼႆႉ တြႃးသတိပထၢၼ်ႇသီႇပိူင်ၼၼ်ႉ ႁူႉၸွမ်းမၼ်း ပေႃးၼႆ ၸႂ်လႆႈၵတ်းယဵၼ် ၵတ်းယဵၼ်လူင်းၵႂႃႇ။ ၽွၼ်း ၽွၼ်းလီဢၵျူဝ်းမၼ်းၼႃႇ မၼ်းပၼ်ၵမ်းလဵဝ်ၼၼ်ႉ။ ဢၵႃႇလိၵေႃး ဢေႇႁိပတ်ႉသိၵေႃး ၶေႃႈထီႉသီႇၼၼ်ႉ เป็นสิ่งที่คนกล่าวกับผู้อื่นว่า ท่านจงมาดูเถิด တြႃးၸိူဝ်းၼႆႉ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၸိူဝ်းၼႆႉ ဢၼ်ပဵၼ်ရုပ်ႈၼၢမ်ႇၶၼ်ႇထႃႇ ဢႃႇယတၼထၢတ်ႈၸိူဝ်းၼႆႉ ဢၼ်ၽြႃးပဵၼ်ၸဝ်ႈႁေႃးၼႄၼႆႉ မၼ်းၽိတ်းႁွင်ႉႁႃယူႇတႃႇသေႇ။ မႃးလႄႈ မႃးၸဵမ်းတူၺ်းလႄႈ မႃးယႅၵ်ႉလႄႈ ႁွင်ႉႁႃ။ ၸဝ်ႈသြႃႇဢုမၵရႃႇ မၼ်းၵေႃႈႁဵတ်းႁိုဝ်ဝႃႈ ထၢတ်ႈလိၼ်ပေႃႇမႃးၼႆၵေႃႈ ၺၢၼ်ႇဢိူၺ်း ၺၢၼ်ႇမႃးလႄႈ မႃးတူၺ်းလႄႈၼႆ။ ပေႃးလၢတ်ႈၼႄမႃး ဢေႇႁိပတ်ႉသိၵေႃး တြႃးၼႂ်းတူဝ်ႁဝ်းၼႆႉ မၼ်းႁွင်ႉႁႃၺၢၼ်ႇႁဝ်းယူႇ တလွတ်ႇၶၢဝ်းယၢမ်း ၵူႈၸူဝ်ႈၶၢဝ်းယၢမ်း။ မၼ်းႁွင်ႉႁႃမႃးၸိူင်ႉႁိုဝ် ဢဝ်သၼ်ႇတိတ်ႉထိၵၼႆႉ ၺၢၼ်ႇၼၼ်ႉ ႁဝ်းၵႂႃႇတူၺ်းၸွမ်း ႁဝ်းသိုၵ်းသႃႇလူၺ်ႈႁင်းၵူၺ်းတူဝ်ၸဝ်ႈၵဝ်ႇ။ မၼ်းၼိုင်မႃးယုၵ်ႉယုၵ်ႉၼႆၵေႃႈ ၺၢၼ်ႇဢိူၺ်း ၺၢၼ်ႇမႃးလႄႈ မႃးတူၺ်းၶဝ်လႄႈ။ ဢၼ်ၼိုင်ယုၵ်ႉယုၵ်ႉ ဢၼ်မၼ်းထၢတ်ႈလူမ် ဢၼ်ပဵၼ်ၵဝ် ဢိူဝ်ႈ။ ပေႃးဢဝ်ၺၢၼ်ႇၵႂႃႇတူၺ်း သမ်ႉႁၼ်ဢၼိၵ်ႉၸ တုၵ်ႉၶ ဢၼတ်ႉတၵူၺ်း။ ၵမ်းၼႆႉ ယူႇယူႇမႃးၼေႃႈ သုၶဝေႇတၼႃႇပေႃႇမႃးၼႆႉ ၺၢၼ်ႇဢိူၺ်း ၺၢၼ်ႇ မႃးလႄႈ မႃးတူၺ်းၶဝ်လႄႈ သုၶဝေႇတၼႃႇ ဢၼ်ပဵၼ်ၵဝ် ဢိူဝ်ႈ။ တြႃးၼႂ်းတူဝ်မၼ်း ႁွင်ႉႁႃယူႇၵူႈၸူဝ်ႈၶၢဝ်းယၢမ်း။ သေႃးမၼသဝေႇတၼႃႇ ပေႃႇမႃးတီႈၸႂ်ၼႆၵေႃႈ ၺၢၼ်ႇဢိူၺ်း ၺၢၼ်ႇ မႃးလႄႈ မႃးတူၺ်းၵဝ်လႄႈ သေႃးမၼသဝေႇတၼႃႇ ဢၼ်မၼ်းပဵၼ်ၵဝ် ဢိူဝ်ႈ လွင်ႈႁၢၼ်ႉၸႂ်ႁူမ်ၸူမ်းၼၼ်ႉ။ ပေႃးၺၢၼ်ႇၼေႃႈ သတိၺၢၼ်ႇပၺ်ႇၺႃႇၵႂႃႇတူၺ်းၼႆ မၼ်းၵေႃႈသမ်ႉပဵၼ်သေ လူႉသေ။ တြႃးၼႂ်းတူဝ်ႁဝ်းၼႆႉ မၼ်းႁွင်ႉႁႃၺၢၼ်ႇႁဝ်းယူႇတလွတ်ႇဝေႇလႃး ႁႂ်ႈႁဝ်းၵႂႃႇမႃးတူၺ်းမၼ်း ႁူႉၸၵ်းမၼ်း။ ၸိူဝ်းဝႃႈလၢတ်ႈၼႄတၢင်းၼွၵ်ႈမၼ်းၼႆၵေႃႈ ႁွင်ႉႁႃပိူၼ်ႈယူႇတၢင်းၼွၵ်ႈ မႃးလႄႈ မႃးၽိသုတ်ႇလႄႈ မႃးထတ်းသၢင်လႄႈ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ပေႃးလၢတ်ႈလႆႈငၢႆႈငၢႆႈ မိူၼ်ၸိူင်ႉၼင်ႇႁဝ်းၸဝ်ႈၼႄတြႃးယူႇယၢမ်းမိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇဢၼ်ပဵၼ်ၵဝ်ႈတြႃးဢၼ်ဝႃႈၼႆႉ ၺၢၼ်ႇၶၼ်ႇထႃႇပဵၼ်လူႉဢၼ်ဝႃႈၼႆႉ မၼ်းပဵၼ်သၽႃႇဝတြႃး ႁဝ်းမီးယူႇၼႂ်းတူဝ်ၼႂ်းၸႂ်ႁဝ်းယူႇ ၵူႈၵေႃႉၵူႈၽႂ်မၼ်း။ ၸိူဝ်းၼၼ်ႉ မၼ်းပဵၼ်ပဵၼ်လူႉလူႉယူႇ ၵူႈၽႂ်မၼ်း။ မႃးလႄႈ မႃးတူၺ်းလႄႈ ၸိူဝ်းပဵၼ်ပီႈပဵၼ်ၼွင်ႉလႄႈသင် ၸိူဝ်းပဵၼ်ၼႃႉဢဝ်လႄႈသင် မႄႈပႃႉဢူႈလုင်းလႄႈသင် ၸိူဝ်းပဵၼ်လူင်ၸဝ်ႈလႄႈသင် ယႃႈလႄႈသင် သင်ဢွၵ်ႇၸဝ်ႈလႄႈသင် လူင်ၸဝ်ႈလႄႈသင် ၸိူဝ်းပူႇမွၼ်ႇၼၢႆးယႃႈၶဝ် ၸိူဝ်းၼၼ်ႉလႄႈသင် ၽႂ်သေဢမ်ႇဝႃႈ သႃႇသၼႃႇလႂ်လႄႈသင် မႃးလႄႈ မႃးတူၺ်းလႄႈ တြႃးဢၼ်ၼႆႉ ပေႃးၽူႈလႂ်တူၺ်း မၼ်းတေလႆႈၵတ်းၸႂ်ယဵၼ်ၸႂ် ဢိူဝ်ႈ ၼႆ ၽိတ်းႁွင်ႉႁႃယူႇ ၵူႈၸူဝ်ႈၶၢဝ်းယၢမ်း။ ၼႂ်းတူဝ်ႁဝ်းၼၼ်ႉၵေႃႈ မၼ်းၽိတ်းႁွင်ႉႁႃႁဝ်းယူႇ ၵူႈၸူဝ်ႈၶၢဝ်းယၢမ်း။ ႁဝ်းလူဝ်ႇမီးသတိၺၢၼ်ႇပၺ်ႇၺႃႇသေလႄႈ တူၺ်းၸွမ်းၵူၺ်း။ ဢေႇႁိပတ်ႉသိၵေႃး ဢၼ်ဝႃႈၼႆႉ မႃးလႄႈ မႃးတူၺ်းလႄႈ မႃးလႄႈ မႃးတူၺ်းလႄႈ တြႃးၼႂ်းတူဝ်မၼ်း ႁွင်ႉႁႃႁဝ်းယူႇ ႁွင်ႉႁႃၺၢၼ်ႇယူႇ ၵူႈၸူဝ်ႈၶၢဝ်းယၢမ်း။ ဢိူဝ်ႈ ၺၢၼ်ႇၼၼ်ႉ ႁဝ်းၶၼ်ၶၼ်ႇထႃႇပဵၼ်လူႉ ပေႃးၸွမ်းၼင်ႇမၼ်းႁွင်ႉႁႃမႃးၸိူင်ႉႁိုဝ်ၼႆၵေႃႈ ႁဝ်းဢဝ် ၺၢၼ်ႇပၺ်ႇၺႃႇႁဝ်းၼၼ်ႉ တူၺ်းၸွမ်းသေလႄႈ မိူဝ်ႈႁၼ်ၵမ်းၼိုင်ႈသွင်ၵမ်းၼႆ ၵမ်းၼႆႉ ဢိူဝ်ႈ ဢဝ်ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼၼ်ႉ မႃးသႂ်ႇၼႂ်းဢူၵ်းၼႂ်းၸႂ်ႁဝ်း เป็นสิ่งที่คนน้อมเข้ามาใส่ตัว ဢေႃးပၼယိၵေႃး ဢၼ်ဝႃႈၼႆႉ เป็นสิ่งที่คนน้อมเข้ามาใส่ตัว ပဵၼ်တြႃးဢၼ်ၵိုင်ႇလီ ဢဝ်ၼွမ်းဢဝ်သေလႄႈ မႃးသႂ်ႇၼႂ်းဢူၵ်းၼႂ်းၸႂ်ႁဝ်းၼၼ်ႉၼႃႇ။ ၸဝ်ႈၸင်ႇပေႃးဝႃႈ ဢိူဝ်ႈ ႁဝ်းႁဵတ်းၵၢၼ်တြႃးဢၼ်ဝႃႈၼႆႉ ႁႂ်ႈပေႃးပွင်ႇၸႂ် ထိုင်တီႈဢူၵ်းတီႈၸႂ် ႁႂ်ႈထိုင်တီႈဢူၵ်းတီႈၸႂ်ႁဝ်း။ ပေႃးႁဝ်းၶဝ်ႈၸႂ်ထိုင်တီႈဢူၵ်းတီႈၸႂ်ၼႆ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉဢၼ်ၼႆႉ လီဢၢမ်းဢႃႈ။ ၸဝ်ႈၸင်ႇပေႃးဝႃႈ ပေႃးၺၢၼ်ႇဢၼ်ႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ဢဝ်မႃးသႂ်ႇၼႂ်းဢူၵ်းၼႂ်းၸႂ်ႁဝ်းၼႆ ၺၢၼ်ႇႁဝ်းမၼ်းတေၵီႈမႃး ၵီႈမႃး ႁၼ်ပဵၼ်လူႉ မၼ်းတေၼမ်မႃးတိၵ်းတိၵ်း။ ပေႃးပႆၸွမ်းသဵၼ်ႈတၢင်းသမထၼႆႉတႄႉ မၼ်းဢမ်ႇႁၼ်ပဵၼ်လူႉ။ ပေႃးပႆၸွမ်းသဵၼ်ႈတၢင်းသမထ ၸႂ်ၼႆႉ မၼ်းတေၼိမ်လူင်းၵႂႃႇ။ ႁဝ်းလူဝ်ႇထတ်းသၢင်ႁင်းၵူၺ်းႁဝ်း။ ႁဝ်းႁဵတ်းၵၢၼ်တြႃးမႃး ၵၢပ်ႈႁေႃပိူၼ်ႈၼၼ်ႉ ၽၢႆႇလင်မၼ်း ႁဝ်းပႆၸွမ်းမႅၼ်ႈၺႃးသဵၼ်ႈတၢင်းသမထႁိုဝ် ပႆၸွမ်းသဵၼ်ႈတၢင်းဝိပသ်သၼႃႇႁိုဝ်ၼႆ ႁဝ်းလူဝ်ႇထတ်းသၢင်ဢဝ်ႁင်းႁဝ်းၵူၺ်း။ ပေႃးႁဝ်းႁဵတ်းၵၢၼ်တြႃးၼႆ ႁဝ်းပႆၸွမ်းမႅၼ်ႈၺႃးသဵၼ်ႈတၢင်းသမထ ဢၼ်ဝႃႈၼႆ ၼိုင်ႈ မၼ်းၵႂႃႇႁိုင် ၼိုင်ႈ တေဢမ်ႇႁၼ်ၶၼ်ႇထႃႇပဵၼ်လုၵ်ႈ ၸႂ်ၼႆႉတေၼိမ်လူင်းၵႂႃႇတိၵ်းတိၵ်း ၸႂ်ၼိမ်ၵႂႃႇတိၵ်းတိၵ်း။ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇမီးသင်ဢႃႈ ဢဝ်မၼ်းတူင်ႉတူင်ႉၼိုင်ၼိုင် ၸိူဝ်းၼၼ်ႉ တေဢမ်ႇႁၼ်ဢႃႈ။ ပေႃးပႆၸွမ်းသဵၼ်ႈတၢင်းဝိပသ်သၼႃႇၼၼ်ႉတႄႉ ဢူဝ်း ၵူႈၸူဝ်ႈၶၢဝ်းယၢမ်းဢႃႈ ၼႂ်းတူဝ်ၼႂ်းၶိင်းႁဝ်း မၼ်းၼိုင်ဝႃႈ ယုၵ်ႉယုၵ်ႉယၵ်ႉယၵ်ႉ။ ႁဝ်းၶျႃႉတြႃးၵႂႃႇလႄႈသင် ႁဝ်းဢွၵ်ႇပၢင်တြႃးၵမ်ႇမထၢၼ်းၵႂႃႇၼႆသင် ၵႂႃႇယူႇတီႈႁေႃတီႈႁိူၼ်းၼႆသင် တြႃးၼႂ်းတူဝ်ႁဝ်းၼႆႉ မၼ်းၵၢမ်ႇၸႂ် ဢုတု ဢႃႇႁႃႇရ မၼ်းၶိုင်ပွင်မူၼ်ႉမႄးမႃး တေယုၵ်ႉတေယၢၼ် မၼ်းၸိူင်ႉၼင်ႇ ပေႃးဝႃႈ မိူဝ်ႈသိုၼ်းၸဝ်ႈ သပ်းလႅင်းၵႂႃႇယဝ်ႉလူး လွင်ႈၵၢမ်ႇၸႂ် ဢုတု ဢႃႇႁႃႇရ မၼ်းၶိုင်ပွင်မႃး ယုၵ်ႉတေယၢၼ် မၼ်းၽုတ်းပဵၼ်မႃး ဢႃႇယုင်ႇတႂႃႇရၼႃႇ သွင်ဢၼ်ၼၼ်ႉ သမ်ႉၶိုင်ပွင် ႁႂ်ႈၼၢမ်ႇတြႃးၼၼ်ႉ ၽုတ်းပဵၼ်မႃး။ ၵွပ်ႈပိူဝ်ႈမီးဢၵျွင်းတြႃးမၼ်းသေလႄႈ ၶိုင်ပွင်သေလႄႈ ဢၵျူဝ်းတြႃးၼၼ်ႉ ၽွၼ်းလီၸင်ႇၽုတ်းပဵၼ်မႃး။ လီလႄႈသင် ၸႃႉလႄႈသင် မၼ်းၽုတ်းပဵၼ်မႃး မၼ်းပဵၼ်သေ လူႉသေ ၺၢၼ်ႇႁူႉၸွမ်းမၼ်း။ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ပေႃးႁၼ်တြႃးမၼ်းပဵၼ်ပဵၼ်လူႉလူႉ ပေႃးၼႆ ၶၼ်ႇထႃႇႁႃႈၵွင်ၸိူဝ်းၼႆႉ ၽြႃးပဵၼ်ၸဝ်ႈႁေႃးပူင်ဝႆႉ လီလီငၢမ်းငၢမ်းယဝ်ႉ ဢၼ်မၼ်းပဵၼ်ပဵၼ်လူႉလူႉၼၼ်ႉ မိူဝ်ႈယၢမ်းႁဝ်းဢဝ်ၺၢၼ်ႇႁဝ်းတူၺ်းၸွမ်း တူၺ်းၸွမ်း ဢၼ်မၼ်းပဵၼ်ပဵၼ်လူႉလူႉ ပေႃးၼႆ ႁဝ်းႁူႉၸၵ်းလူၺ်ႈႁင်းၵူၺ်းတူဝ်ၸဝ်ႈၵဝ်ႇ။ ႁဝ်းႁဵၼ်း ႁဝ်းသိုၵ်းသႃ ႁဝ်းႁူႉႁင်းၵူၺ်းတူဝ်ၸဝ်ႈၵဝ်ႇ။ မိူဝ်ႈႁဝ်းႁၼ်ၶၼ်ႇထႃႇပဵၼ်လူႉပဵၼ်လူႉၼၼ်ႉ ၽွၼ်းလီမၼ်းလႆႈ ဢၵျူဝ်းၽွၼ်းလီၼၼ်ႉၵမ်းလဵဝ် ပဵၼ်ဢႃႇၵႃႇလိၵ မၼ်းဢမ်ႇလိူၵ်ႈၶိင်ႇလိူၵ်ႈယၢမ်း မၼ်းပၼ်ၽွၼ်းလီမၼ်း။ ၼိူဝ်တူဝ်ၼိူဝ်ၸႂ်မၼ်း မႃးလႄႈ မႃးတူၺ်းၵဝ်လႄႈ တၢင်းၽၢႆႇတႂ်ႈမၼ်း ၼိုင်မႃးယုၵ်ႉယုၵ်ႉၼႃႇ မႃးလႄႈ မႃးတူၺ်းၵဝ်လႄႈ တၢင်းၼိူဝ်ၵေႃႈ ၼိုင်မႃးယုၵ်ႉယုၵ်ႉယၵ်ႉယၵ်ႉၼႃႇ မႃးလႄႈ မႃးတူၺ်းၵဝ်လႄႈ တၢင်းၼႃႈဢူၵ်းၸိူဝ်းၼႆႉ တွတ်ႇမႃးတြိုၵ်း တြိုၵ်း တြိုၵ်းၼႃႇ မႃးလႄႈ မႃးတူၺ်းၵဝ်လႄႈ ဢေႁိပတ်ႉသိၵေႃးၼႃႇ ဢေႁိပတ်ႉသိၵၼႃႇ မၼ်းၽိတ်းႁွင်ႉႁႃယူႇ ၺၢၼ်ႇႁဝ်း ၵူႈၸူဝ်ႈၶၢဝ်းယၢမ်း မၼ်းၼႂ်းဢူၵ်းၼႂ်းၸႂ်ႁဝ်းၼႆႉ ပေႃးတူၺ်းႁၼ်ၶၼ်ႇထႃႇပဵၼ်လူႉ ၶၼ်ႇထႃႇႁႃႈၵွင် မၼ်းၽုတ်းမႃးပဵၼ်မႃး လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမႃး ၸွမ်းမၼ်း တၢင်းၼႃႈတၢင်းတႃႁဝ်းၸိူဝ်းၼၼ်ႉ မၼ်းၼိုင်မႃးယုၵ်ႉယုၵ်ႉယၵ်ႉယၵ်ႉ မၼ်းၶူမ်းမႃးၶၢႆးမႃး ပေႃႇမႃးလူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း မၢင်ပွၵ်ႈ သေႃးမၼသ ပေႃႇမႃးတီႈဢူၵ်းတီႈၸႂ်ႁဝ်းၼႆႉၵေႃႈ ပဵၼ်မႃးလူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း။ မၢင်ပွၵ်ႈ တၢင်းတီႈတၢင်းတူဝ် မၼ်းပူတ်ႇမိူၺ်ႈ မၼ်းၸဵပ်းၼႃႇ ၶႃႈၸဝ်ႈသြႃႇၼႆႉ မၼ်းပဵၼ်တုၵ်ႉၶဝေႇတၼႃႇ ပေႃႇမႃးၼႆၵေႃႈ မႃးလႄႈ မႃးတူၺ်းၵဝ်လႄႈ တုၵ်ႉၶဝေႇတၼႃႇ ဢၼ်မၼ်းပဵၼ်ၵဝ်ဢေႃႈ။ တြႃးၼႂ်းတူဝ်ႁဝ်းၼႆႉ မၼ်းႁွင်ႉႁႃႁဝ်းယူႇ ၵူႈၸူဝ်ႈၶၢဝ်းယၢမ်းၼႃႇ။ ပေႃးႁဝ်းမီးသတိ ၺၢၼ်ႇပၺ်ႇၺႃႇၵႂႃႇတူၺ်းၸွမ်း တူၺ်းၸွမ်း ႁၼ်မၼ်းပဵၼ်ပဵၼ်လူႉလူႉၼႆႉ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼၼ်ႉၼႆႉ ၵမ်းၼႆႉ ပဵၼ်ၵိုင်ႇလီ ဢဝ်မႃးၼွမ်းၶဝ်ႈမႃးသႂ်ႇၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ။ မၼ်းၶူမ်းမႃး ၶၢႆးမႃး ပေႃႇမႃးၼႆၵေႃႈ ၺၢၼ်ႇၶၼ်ႇထႃႇပဵၼ် ဢူဝ်း ၸဝ်ႈၵဝ်ႇၵမ်းၼႆႉ ႁူႉၸၵ်းယဝ်ႉ ဢေႈ ပဵၼ်လူႉဝႃႈၼၼ် ၵဝ်ႈတြႃးဢၼ်မၼ်းပဵၼ်ၸိူင်ႉႁိုဝ် ၸဝ်ႈၵဝ်ႇႁူႉၸၵ်းယဝ်ႉ ဢေႈ။ ပေႃးတူၺ်းၸွမ်း တူၺ်းၸွမ်း တူၺ်းၸွမ်း ႁူႉၸၵ်းပဵၼ်လူႉၵမ်းၼႆႉ ၸႂ်ၼႆႉၵေႃႈ ၵတ်းယဵၼ်လူင်းၵႂႃႇ။ ႁူပ်ႉထူပ်းတြႃးလႄႈသင် ပႆႇပႃးႁူပ်ႉထူပ်းတြႃးလႄႈသင် မၼ်းတင်းမၼ်း ၶဝ်တင်းၶဝ် ၶဝ်ႁူႉၸၵ်းႁင်းၶဝ် ဢရသႃႇမၼ်းၼၼ်ႉၵမ်းၼၼ်ႉ။ ปัจจตัง เวทิตัพโพ วิญญูหี ၽူႈမီးပၺ်ႇၺႃႇၶဝ်ၼၼ်ႉ ၵူၺ်းၼႃႇ မၼ်းႁူႉလႆႈ ပဵၼ် ปัจจตัง เวทิตัพโพ วิญญูหีติ เป็นสิ่งที่ผู้รู้ก็รู้ได้เฉพาะตน ดังนี้ ၼႆႉ ဢၼ်ပဵၼ်ထႆးၶဝ်ၼႄဝႆႉ ပဵၼ်တြႃးဢၼ်ၽူႈဢၼ်ႁူႉၵေႃႈ ႁူႉလႆႈႁင်းၵူၺ်းတူဝ်ၸဝ်ႈၵဝ်ႇၽႂ်မၼ်း။ မိူၼ်ၸိူင်ႉၼင်ႇပဵၼ်ယေႃးၵီႇၶဝ် ၶိုၼ်းၸၢမ်းတူၺ်းလူး ၸဵမ်မိူဝ်ႈၸဝ်ႈၵဝ်ႇပႆႇမႃးၶဝ်ႈတြႃးဝိပသ်သၼႃႇၵမ်ႇမထၢၼ်းၼၼ်ႉ တေႃႇထိုင်ယၢမ်းမိူဝ်ႈလဵဝ်ၼႆႉ မိူဝ်ႈၸဝ်ႈၵဝ်ႇပႆႇပႃးပွင်ႇၸႂ်ၵဝ်ႈတြႃး ဝႃႈပဵၼ်ၸိူင်ႉႁိုဝ်၊ ယၢမ်းလဵဝ်ၶိုၼ်းပွင်ႇၸႂ်ၵဝ်ႈတြႃးမႃးၼႆၵေႃႈ မၼ်းၼႂ်းၸႂ်ၸဝ်ႈၵဝ်ႇပဵၼ်ၸိူင်ႉႁိုဝ်။ ႁဝ်းပဵၼ်ၵူၼ်းမီးပၺ်ႇၺႃႇၵေႃႉၼိုင်ႈယဝ်ႉလူး။ ပၺ်ႇၺႃႇသင်၊ ပၺ်ႇၺႃႇၺၢၼ်ႇႁၼ်ၶၼ်ႇထႃႇပဵၼ်လူး။ ႁဝ်းႁူႉၸၵ်းႁင်းႁဝ်းယဝ်ႉလူး။ ဢၼ်ၼႆႉယူႇၼႂ်းၸၼ်ႉပုထုၸၼ်ႇၼႃႇ၊ ယင်းပႆႇပႃးႁူပ်ႉထူပ်းမၵ်ႉၽူဝ်ႇ။ ႁဝ်းၵေႃႈႁူႉၸၵ်းဢရသႃႇႁင်းႁဝ်းတေႃႇႁင်းႁဝ်း ၵေႃႉလႂ်မၼ်းပတိပတ်ႉလႆႈ ၵေႃႉလႂ်မၼ်း ပေႃးႁၼ်ပဵၼ်လူႉၼႆ တီႈၼၼ်ႈၶူမ်းမႃး ၶၢႆးမႃး ပေႃႇမႃး လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်း။ မီးသတိ ၺၢၼ်ႇပၺ်ႇၺႃႇ တူၺ်းၸွမ်း ၵႃႇယႃႇၼုပတ်ႉသၼႃႇ တူၺ်းၸွမ်းဝေႇတၼႃႇ တူၺ်းၸွမ်းၸိတ်ႉတ တူၺ်းၸွမ်းထမ်ႇမ ၼႂ်းသတိပထၢၼ်ႇသီႇပိူင်ၼၼ်ႉ ၸႂ်ယႃႇၵပေႃႇမႃးႁေ ၼႂ်းႁူဝ်ၸႂ်ၼႆႉၵေႃႈ ႁဝ်းႁူႉၸွမ်းမၼ်း မၼ်းပဵၼ်သေ လူႉသေ ၸႂ်တေႃးသပေႃႇမႃးၼႆႉၵေႃႈ ႁူႉၸွမ်းမၼ်း ပဵၼ်သေ လူႉသေ မၢင်ပွၵ်ႈ ၸႂ်ႁဝ်းၼႆႉ ၵၢင်းယၢၼ်ယႃႇၵၼႆႉၵေႃႈ ဢူဝ်ႈ ဝၼ်းၼႆႉတင်းဝၼ်း ၸႂ်ယႃႇၵ ဢမ်ႇပေႃႇတီႈၼႂ်းဢူၵ်းၼႂ်းၸႂ်ၵေႃႈ ႁဝ်းၵေႃႈႁူႉၸွမ်းမၼ်းသေ ၵွပ်ႈပိူဝ်ႈဝႃႈ ယူႇၼႂ်းတူင်ႇဝူင်းၵၢၼ်ပတိပတ်ႉလႆႈ ၽႂ်ဢမ်ႇၽႂ်ၼႆႉၵေႃႈ တင်ႈဢူၵ်းတင်ႈၸႂ်ပတိပတ်ႉ ႁင်းၽႂ်ႁင်းမၼ်း ႁဝ်းၵေႃႈမီးၸႂ်မဵတ်ႉတႃႇတေႃႇၵၼ် ၵေႃႉၼိုင်ႈၼႆႉၵေႃႉၼိုင်ႈၼႆႉၵေႃႈ ဢူဝ်ႈ မႃးပတိပတ်ႉၼႆႉ မီးမူၼ်ႈသိူဝ်းတႄႉတႄႉ။ မိူဝ်ႈၵဝ်ယူႇတီႈႁေႃတီႈႁိူၼ်း ၸႂ်လမ်တေႃးသပေႃႇၼမ်ၼႃႇ ၶဝ်ႈမႃးပတိပတ်ႉ ပေႃးၼႆ မႃးယူႇၼႂ်းတူင်ႇဝူင်းၵၢၼ်ပတိပတ်ႉၸွမ်းၵၼ်ၼႆႉ ၵူၼ်းမိူၼ်ၵၼ် ပေႃးၼႆ ၼမ်ႉၸႂ်မိူၼ်ၵၼ် ဢူဝ်ႈ ၸႂ်ၵတ်းယဵၼ် ၽႂ်ဢမ်ႇၽႂ်ၼႆႉၵေႃႈ မီးမဵတ်ႉတႃႇတေႃႇၵၼ်ၼႆႉ ၸႂ်ႁဝ်းၼႆႉၵေႃႈ ၵတ်းယဵၼ် ႁဝ်းဢမ်ႇမီးတေႃးသယၢမ်းလဵဝ်ၼႆႉၵေႃႈ ႁူႉဝႃႈ ႁဝ်းဢမ်ႇမီးတေႃးသယၢမ်းလဵဝ် တေႃးသမၼ်းၵၢင်းယၢၼ်ၵႂႃႇ တေႃးသမၼ်းၵၢင်းယၢၼ်ၵႂႃႇ ႁဝ်းႁူႉၸွမ်းမၼ်း တႃႇတေႁႂ်ႈတေႃးသတင်းၵႃႇမယႃႇၵ မၼ်းၶၢတ်ႇပႅတ်ႈတႄႉတႄႉ မူတ်းပဵၼ်ဢၼႃႇၵၢမ်ႇၵွၼ်ႇ ၸၼ်ႉတြႃးထီႉသၢမ်ၵွၼ်ႇ ၸင်ႇတေတႅပ်းၶၢတ်ႇလႆႈ။ ပေႃးႁၼ်ၶၼ်ႇထႃႇပဵၼ်လူႉၼႆႉ ၺၢၼ်ႇႁၼ်ၶၼ်ႇထႃႇပဵၼ်လူႉၼႆႉ ပဵၼ်ဝိပသ်သၼႃႇၺၢၼ်ႇယဝ်ႉ။ ဝိပသ်သၼႃႇၺၢၼ်ႇ ပေႃႇမႃးတီႈၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇသေလႄႈ မိူဝ်ႈၸဝ်ႈၵဝ်ႇပႆႇႁၼ်ပဵၼ်လူႉၸႅင်ႈလႅင်းလီၼၼ်ႉၼႃႇ ဢရသႃႇမၼ်းပဵၼ်ၸိူင်ႉႁိုဝ် ယၢမ်းႁဝ်းလဵဝ် ႁဝ်းႁၼ်ပဵၼ်လူႉၸႅင်ႈလႅင်းလီပေႃးၼႆ ဢရသႃႇတြႃးသမ်ႉပဵၼ်ၸိူင်ႉႁိုဝ် ႁင်းႁဝ်းႁူႉႁင်းႁဝ်းဢႃႈ ဢၼ်ႁဝ်းႁင်းႁဝ်းႁူႉႁင်းႁဝ်းၼၼ်ႉ ပဵၼ်ၽူႈမီးပၺ်ႇၺႃႇ ႁူႉလႆႈ ႁင်းၽႂ်ႁင်းမၼ်းၼၼ်ႉၼႃႇ ဢၼ်ၼၼ်ႉႁွင်ႉၸိုဝ်ႈဝႃႈ ปัจจัตตัง เวทิตัพโพ วิญญูหี ဝႃႈ။ ၵွပ်ႈၼႆ ဢၼ်ႁဝ်းပတိပတ်ႉၼႃႇ ႁၼ်တြႃးၶၼ်ႇထႃႇ ပဵၼ်လူႉ ပဵၼ်လူႉယူႇၼႆႉ ၸဝ်ႈၸင်ႇပေႃးဝႃႈ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉ လီဢၢမ်း လီဢၢမ်း ႁဝ်းလူဝ်ႇတူၺ်းၸွမ်းၵႂႃႇၵူၺ်းလႃႈ။ ၸိၵ်းႁူဝ်တေႃႇပၢႆတိၼ်ႁဝ်း ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ၸိၵ်းႁူဝ်တေႃႇပၢႆတိၼ်ႁဝ်းၸိူဝ်းၼႆႉ သၽႃႇဝတြႃး ဢၼ်ၼႆႉပေႃႇမႃးၼႆႉ မီးသၽေႃးပဵၼ်တင်းလူႉ ပဵၼ်တင်းလူႉဝႆႉ။ ဢွၼ်ၵၼ်သိုပ်ႇတူၺ်းတြႃး ပဵၼ်လူႉ ပဵၼ်လူႉ ၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ ၽႂ်မၼ်းၵႂႃႇသေလႃႈ။ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်ယူႇ။